မႃး ၵူႈၵေႃႉ ၶႃႈတေၶိုၼ်းမႃးယိုၼ်ယၼ်ထႅင်ႈၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈႁူၺ် ရတ်ႉထပၢၼ်း ဢၼ်ႁွင်ႉဝႃႈ ၶေႇထီႇ လူင်ပွင်ၸိုင်ႈမိူင်းထႆးၼႆၶႃႈၼေႃႈ။ ၶႃႈလႆႈပုင်ႇႁၢင်ႈမႃးယူႇၶႃႈ။ ၶဝ်ၵေႃႈယိုၼ်ယၼ်ၼႆၶႃႈၼေႃႈ ၶဝ်တေၽိူမ်ႉပၼ်ငိုၼ်းရၢင်းဝၼ်း ဢၼ်ဝႃႈၼၼ်ႉ ဢၼ်ၼႆႉၶႃႈ ဢၼ်ၼႆႉၶႃႈၼေႃႈ ၶႃႈ လဵဝ်ၶႃႈတေႁဵတ်းပုင်ႇယႂ်ႇဢိတ်းၼိုင်ႈၼႆၶႃႈၼေႃႈ။ ၼူၼ်ႉ ၼီႈ กมธ. ผู้บริหารบริโภค ၼႆၶႃႈၼေႃႈ จะเพิ่มเงินรางวัล ၼႆၶႃႈ။ รางวัลที่ 1 ဢၼ်ရၢင်းဝၼ်းထီႉ 1 မိူဝ်ႈဢွၼ်တၢင်း 6 လၢၼ်ႉဝၢတ်ႇ ၼႆၶႃႈၼေႃႈ ပဵၼ် 10 လၢၼ်ႉ ၼႆၶႃႈ ဢၼ်ၼႆႉၶႃႈ။ เลขท้าย 3 ตัว จาก 4,000 บาท เป็น 10,000 บาท ၼႆၶႃႈ ဢၼ်ၼႆႉၶႃႈၼေႃႈ။ เลขท้าย 2 ตัว จาก 2,000 บาท เป็น 5,000 บาท เรียบร้อย ၼႆၶႃႈ။ ဢၼ်ၼႆႉၶဝ်မႃးလူင်းဝႆႉၼႆၶႃႈၼေႃႈ ၼႆၶႃႈ။ ဢၼ်ၼႆႉၽၢႆႇၸဝ်ႈၼႃႈတီႈ လူင်ပွင်ၸိုင်ႈထႆးၶဝ် ဢၼ်ႁွင်ႉဝႃႈ ၸုမ်းရတ်ႉထပၢၼ်းထႆးၼႆၶႃႈၼေႃႈ ၸဝ်ႈၼႃႈတီႈရတ်ႉထပၢၼ်းထႆးၼႆၶႃႈ။ ဢၼ်ၼႆႉၵေႃႈပဵၼ်လွင်ႈတိုၼ်ႇတဵၼ်ႈၶွင်ၵူၼ်းမိူင်းထႆးလႄႈ ၵူႈၸၢဝ်းၶိူဝ်းၼႆၶႃႈၼေႃႈ ဢၼ်မႃးယူႇၼႂ်းမိူင်းထႆးၼႆၶႃႈ။ ယွၼ်ႉပိူဝ်ႈသင်လႃႇၼႆ မၼ်းဢမ်ႇၸႂ်ႈလႄႈဝႃႈ ပေႃႈမႄႈၵူၼ်းမိူင်းထႆးၵူၺ်းၶႃႈၼေႃႈ ၵူႈၸၢဝ်းၶိူဝ်းဢၼ်ယူႇၼႂ်းၽႅၼ်ႇလိၼ်ထႆးၼႆၶႃႈ ၵေႃႈသူၼ်ၸႂ် သူင်မိုတ်ႈၵိုဝ်းသိုဝ်ႉၵၼ် တႄႉတႄႉၼႆၶႃႈ လွင်ႈႁူၺ်ၼႆႉ လွင်ႈၶေႇထီႇၼႆႉ ယွၼ်ႉပိူဝ်ႈသင်လႃႇၼႆ ရၢင်းဝၼ်းထီႉ 1 6 လၢၼ်ႉဝၢတ်ႇၵူၺ်းၵေႃႈ ပိူၼ်ႈပေႃးၸူမ်းသိူဝ်းၼႃႇ ၵေႃႈၸူမ်းသိူဝ်းတီႈၶႃႈၼေႃႈ။ ငိုၼ်းလၢၼ်ႉႁဝ်းၶႃႈ ဢမ်ႇတွၼ်ႈလႆႈယိပ်းႁႂ်ႈပွၵ်ႈၼႆၶႃႈၼေႃႈ။ ၵမ်းၼႆႉ ၶိုၼ်းထၢင်ႇၸိူဝ်ႉဝႃႈ ထုၵ်ႇတေၽိူမ်ႉပၼ်ထႅင်ႈ 10 လၢၼ်ႉ ပေႃးသွင်ဝႂ်ၵေႃႈ 20 လၢၼ်ႉ ပေႃးဝူၼ်ႉ ပေႃးမႃးလၢတ်ႈၸိုင်ၵေႃႈ ႁၢင်ႈပေႃးမီးတၢင်းၸူမ်းသိူဝ်း ၸၢတ်ႈပၢၼ်ႁဝ်းၶႃႈၼႆႉ ၶိုဝ်းပဵၼ်ၸိူင်ႉႁိုဝ်လႃႇ ၸၢၵ်ႇလင်မိုဝ်းပဵၼ်ၽႃႇမိုဝ်းၼႆၶႃႈၼေႃႈ။ ႁဝ်းၶႃႈမိူၼ်ၸိူင်ႉဝႃႈ ၸၢတ်ႈပၢၼ်ႁဝ်းၶႃႈၼႆႉ မိူဝ်ႈလဵဝ်ႁဝ်းႁဵတ်းၵိၼ်ၵၢၼ်ငိုၼ်း ဢၼ်လိူၼ် 7-8 9 ၽၼ်း 10,000 မိုၼ်ႇပၢႆၵူၺ်းၶႃႈၼေႃႈ။ ပေႃးႁဝ်းၶႃႈမႃးတိူဝ်ႉထီႇ တိူဝ်ႉၶေးရၢင်းဝၼ်းထီႉ 1 ၸိူင်ႉၼႆၵေႃႈ ၸၢၵ်ႇႁဝ်းၶႃႈၼင်ႈၼႂ်းႁူးဢၼ်လပ်းသိင်ႇ ၽိုတ်ႉဢွၵ်ႇမႃးၼႂ်းၵၢင်ၸႅင်ႈၵၢင်လႅင်းသဝၢင်ႇ ၵႂၢမ်းလဵဝ်ၼေႃႈ ၸၢတ်ႈပၢၼ်ႁဝ်းၼႆႉ ပဵၼ်ၵူၼ်းမၢၵ်ႈၵူၼ်းမီးၵေႃႈ ၵမ်းသိုဝ်ႈ ဢၼ်ၼႆႉၵေႃႈ ၽႂ်ၵေႃႈတေဢမ်ႇ ၶိုဝ်းဝႃႈတေဢမ်ႇမီးတၢင်းသိူဝ်းၸႂ်ၶႃႈလႃႇၼေႃႈ။ ပေႃးဝူၼ်ႉၶိုင်ၵေႃႈ ဢမ်ႇပေႃးမီးတၢင်းသိူဝ်းၸႂ်ၼႃႇ ၵူၺ်းၵႃႈဢမ်ႇထုၵ်ႇပွၵ်ႈ သိုဝ်ႉၵေႃႈဢမ်ႇထုၵ်ႇပွၵ်ႈ ယဝ်ႉ ထီႇၶေးၵိၼ်တီႈလဵဝ်ဝႃႈ ၵူႈၵေႃႉ။